လွင်ႈၵိူတ်ႇတၢႆ ၵိူတ်ႇတၢႆလႄႈ လွင်ႈလႆႈတွင်ႈတဵဝ်းၵႂႃႇမႃး ၼႂ်းသမ်ႇသရႃႇလူင်ၼႆႉၶွင်ႁဝ်း ၵွပ်ႈပိူဝ်ႈႁဝ်းဢမ်ႇႁူႉထိုင် ဢရိယသတ်ႉၸႃႇသီႇပိူင်။ ႁဝ်းဢမ်ႇႁူႉထိုင် ဢရိယသတ်ႉၸႃႇသီႇပိူင်ၼၼ်ႉ သမ်ႉပဵၼ်ၸိူင်ႉႁိုဝ်လႃႇ။ ႁဝ်းဢမ်ႇႁူႉထိုင် လွင်ႈတၢင်းတုၵ်ႉ၊ ႁဝ်းဢမ်ႇႁူႉထိုင် လွင်ႈၵိူတ်ႇၶိုၼ်ႈၶွင်တၢင်းတုၵ်ႉ၊ ႁဝ်းဢမ်ႇႁူႉထိုင် လွင်ႈမွတ်ႇႁၢႆတၢင်းတုၵ်ႉ လႄႈ ႁဝ်းဢမ်ႇႁူႉထိုင် လွင်ႈၵျၢင်ႉၵမ်ႁႂ်ႈထိုင်သဵၼ်ႈတၢင်း ပိူဝ်ႈမွတ်ႇႁၢႆတၢင်းတုၵ်ႉ။ ၼင်ႇႁိုဝ်ႁဝ်းလႄႈသူတင်းလၢႆ ပေႃးတေဢမ်ႇလႆႈမႃးၵိူတ်ႇတၢႆ ပၼ်ႇတူင်ႇပၼ်ႇတူင်ႇ တူင်ႇတူင်ႇထဵဝ်ႈထဵဝ်ႈ ၵႂႃႇမႃးၼႂ်းသမ်ႇသရႃႇလူင်ၼႆႉ သဵၼ်ႈတၢင်းတႃႇတေဢွၵ်ႇပူၼ်ႉလွတ်ႈတၢင်းတုၵ်ႉၼၼ်ႉ ပဵၼ်သတ်ႉၸႃႇသီႇပိူင်ၼႆႉယဝ်ႉ။ သတ်ႉၸႃႇသီႇပိူင် ဢၼ်ႁဝ်းတေလႆႈႁူႉၼႆႉ ႁႂ်ႈႁဝ်းႁူႉထိုင်ဝႃႈ ၼႆႉပဵၼ်တၢင်းတုၵ်ႉ၊ ၼႆႉပဵၼ်လွင်ႈၵိူတ်ႇၶိုၼ်ႈၶွင်တၢင်းတုၵ်ႉ၊ ၼႆႉပဵၼ်လွင်ႈမွတ်ႇႁၢႆတၢင်းတုၵ်ႉ လႄႈ ၼႆႉပဵၼ်လွင်ႈၵျၢင်ႉၵမ်ႁႂ်ႈထိုင်လွင်ႈမွတ်ႇႁၢႆတၢင်းတုၵ်ႉ ၸိူဝ်းၼႆႉလႄႈ မိူဝ်ႈႁဝ်းႁူႉထိုင်လွင်ႈၸိူဝ်းၼႆႉယဝ်ႉ ႁဝ်းၸင်ႇတေပူၼ်ႉလွတ်ႈ လွင်ႈၵိူတ်ႇတၢႆပၼ်ႇတူင်ႇ ယူႇတီႈၼႂ်းသမ်ႇသရႃႇလူင်ၼႆႉ။ မႂ်ႇသုင်တင်းသဵင်ႈၶႃႈ။